မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ၼႂ်းဝၼ်းထီႉ 1 လိူၼ်ထူၼ်ႈ 6 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပၢင်ပိုတ်ႇၽုၺ်ႇႁူင်းႁဵၼ်း ၸိူဝ်ႉၸၢတ်ႈလွႆတႆးလႅင်း။ ႁူဝ်ၶေႃႈၶၢဝ်ႇထီႉသွင် ႁူင်းၵဵပ်းယၢမ်းႁဵတ်းမၢၵ်ႇ TNLA တီႈဝဵင်းၼမ်ႉၶမ်း တႅၵ်ႇႁၢဝ်ႈႁႅင်းလႄႈ မီးၵူၼ်းလူႉတၢႆ 50 ၵေႃႉပၢႆ ဝႃႈၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ပၢင်ပိုတ်ႇၽုၺ်ႇႁူင်းႁဵၼ်းၸိူဝ်ႉၸၢတ်ႈ တီႈလွႆတႆးလႅင်းၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 31 လိူၼ်ထူၼ်ႈ 5 ပီ 2026 လိူၼ် 7 လွင်ႈ 1 ၶမ်ႈ ပီတႆး 2124 မိူဝ်ႈဝႃးၼႆႉ ႁွင်ႈၵၢၼ်လူင်ၽၢႆႇပၢႆးပိင်ႇၺႃႇ ၶွင်ႇသီႇၶိုၼ်းၸိုင်ႈတႆး ၸတ်းႁဵတ်းပၢင်ပိုတ်ႇၽုၺ်ႇႁူင်းႁဵၼ်းၸိူဝ်ႉၸၢတ်ႈ ၸၼ်ႉသုင် ၸၼ်ႉငဝ်ႈ ၸၼ်ႉၵၢင် ႁူင်းႁဵၼ်းတၢင်းလတ်း ပီၵၢၼ်သွၼ်ႁဵၼ်း 2026-2027 တီႈလွႆတႆးလႅင်းၼႆၶႃႈ။ တီႈၼႂ်းပၢင်ပိုတ်ႇၽုၺ်ႇႁူင်းႁဵၼ်းၼႆႉ မီးၸဵမ်ၽူႈယႂ်ႇၵူၼ်းလူင် ၶူး ဢိၵ်ႇလုၵ်ႈႁဵၼ်း လႄႈ ပေႃႈမႄႈလုၵ်ႈႁဵၼ်း ၶိုၼ်ႈႁွတ်ႈ 336 ၵေႃႉၼႆယဝ်ႉ။ မိူဝ်ႈၶၢဝ်းယၢမ်းၵၢင်ၼႂ် 9 မူင်းၼၼ်ႉ ၸဝ်ႈသိုၵ်းလူင်ၶိူဝ်းလၢဝ် ၽူႈၸတ်းၵၢၼ်ႁွင်ႈၵၢၼ်လူင် ၽၢႆႇဢုပ်ႉပိူင်ႇငဝ်ႈၸိုင်ႈ ပဵၼ်ၽူႈၼမ်းၸိုင်ႈ ပိုတ်ႇပၢင်ၽုၺ်ႇႁူင်းႁဵၼ်း တင်းၶေႃႈၵႂၢမ်းသၢမ်ၶေႃႈ။ ၼိုင်ႈ လိၵ်ႈလၢႆးပၢႆးပိင်ႇၺႃႇ လမ်ႇလွင်ႈတႃႇႁဵတ်းၵၢၼ်မိူဝ်းၼႃႈ။ သွင် ပၵ်းပိူင်ၼႆႉလမ်ႇလွင်ႈ တီႈလႂ်မီးပၵ်းပိူင်ၼၼ်ႉ တီႈၼၼ်ႈၸင်ႇၶိုၼ်ႈယႂ်ႇ။ သၢမ် လူဝ်ႇမီးၶေႃႈယိူင်းဢၢၼ်းလႄႈ ၼႂ်းၼၼ်ႉ မၼ်းၸဝ်ႈလၢတ်ႈပႃး ၶေႃႈၵႂၢမ်းၶိုၵ်ႉယမ်ၶေႃႈၼိုင်ႈဝႃႈ ၵူၼ်းႁဵတ်းၵၢၼ်လူဝ်ႇႁူႉၶေႃႈယိူင်းဢၢၼ်းၼႂ်းၼႃႈၵၢၼ်။ လုၵ်ႈႁဵၼ်းလူဝ်ႇႁူႉၶေႃႈယိူင်းဢၢၼ်းဝႃႈ ၸဝ်ႈၵဝ်ႇႁဵၼ်းယူႇၼႆႉ ပိူဝ်ႈတႃႇသင် ပဵၼ်တႃႇၽႂ်။ ႁူႉၶေႃႈယိူင်းဢၢၼ်းယဝ်ႉ ၸင်ႇတေမီးတၢင်းၶတ်းၸႂ် တေႃႇသူႈလွင်ႈယၢပ်ႇၽိုတ်ႇ ၼႂ်းၵၢၼ်ႁဵၼ်းၸဝ်ႈၵဝ်ႇလႄႈ မိူဝ်းၼႃႈ ၽဝၸဝ်ႈၵဝ်ႇ တိုၼ်းတေၶိုၼ်ႈယႂ်ႇ ဝႃႈၼႆ။ ၵဵဝ်ႇလူၺ်ႈၶေႃႈယိူင်းဢၢၼ်းလုၵ်ႈႁဵၼ်းၼႆႉ ၼၢင်းၶမ်းဢိင် ၶူးသွၼ်ႁူင်းႁဵၼ်းၸၼ်ႉသုင်ၵေႃႈ လႆႈလၢတ်ႈၽိူမ်ႉထႅမ်ဝႃႈ တႃႇလုၵ်ႈႁဵၼ်းႁူႉၶေႃႈယိူင်းဢၢၼ်းၶဝ်ၼၼ်ႉ လိူဝ်သေၶူးသွၼ်ယဝ်ႉ ပေႃႈမႄႈၶဝ်ၵေႃႈ လူဝ်ႇမေႃဢုပ်ႇလၢတ်ႈ သၢင်ႈလွင်ႈဢုၼ်ႇၸႂ် ပိုတ်ႇပၼ်သၢႆသဵၼ်ႈတၢင်း တႃႇၶဝ်တေၸၢင်ႈႁၼ်လႆႈ လွင်ႈဢၼ်ၶဝ်ၶႂ်ႈလႆႈၶႂ်ႈပဵၼ်သေ ႁတ်းဢုပ်ႇႁတ်းပိုတ်ႇၸႂ်တေႃႇပေႃႈမႄႈၼႆႉ ပဵၼ်လွင်ႈလုမ်းလႃးပၢႆးၸႂ်လုၵ်ႈဢွၼ်ႇၶဝ် ဝႃႈၼႆ။ ၼႂ်းပၢင်ပိုတ်ႇၽုၺ်ႇႁူင်းႁဵၼ်းၼၼ်ႉ ၸဝ်ႈၶူးဢုတ်ႉတမ ၽူႈၵွၼ်းဝတ်ႉလႅင်းႁၢၼ်တႆး လႆႈပၼ်ဢေႃးဝႃႇတ တီႈၶူးသွၼ် မေႃသွၼ် ပေႃႈမႄႈလုၵ်ႈႁဵၼ်းလႄႈ လုၵ်ႈႁဵၼ်းဝႃႈ လုၵ်ႈႁဵၼ်းမိူၼ်ၵွင်ႈဝီႇတီႇဢူဝ်ႇ ပေႃႈမႄႈၶူးသွၼ်ၵေႃႈသွၼ်ပၼ်လႄႈ ဢွၼ်ႁဵတ်းလွင်ႈလီၵေႃႈ မိူဝ်းၼႃႈမႃး ၶဝ်တေပဵၼ်ၵူၼ်းလီ၊ သွၼ်ႁၢႆႉၵေႃႈတေပဵၼ်ၵူၼ်းႁၢႆႉ။ ၵွပ်ႈၼၼ် ႁႂ်ႈၶဝ်သႂ်ႇၸႂ်သႂ်ႇၶေႃးသေ သွၼ်ပၼ်ၶဝ်လီလီ။ ႁဝ်းပဵၼ်ဢူႈမႄႈ ဢမ်ႇမေႃလိၵ်ႈ ပၢၼ်လုၵ်ႈပၢၼ်လၢၼ်ႁဝ်း ႁႂ်ႈပူၵ်းပွင်ပၼ် ပိင်ႇၺႃႇတၢင်းမေႃၶဝ်ၼႆယဝ်ႉ။ ၽူႈၵွၼ်းႁူင်းႁဵၼ်းတင်းသၢမ်လင် လႆႈသပ်းလႅင်းၼႄၶေႃႈယိူင်းဢၢၼ်းလႄႈ ၽႃႇသႃႇၵၢၼ်သွၼ် ႁူင်းႁဵၼ်းလင်လႂ်လင်ၼၼ်ႉသေ ၼႂ်းၼၼ်ႉ ဢၼ်ႁူင်းႁဵၼ်းတင်းသၢမ်လင် ဝႆႉၼမ်ႉၼၵ်းမိူၼ်ၵၼ်ၼၼ်ႉၵေႃႈ ပဵၼ်ႁႂ်ႈမီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈၸဝ်ႈၵဝ်ႇလႄႈ ၵၢၼ်တူင်ႇဝူင်းၵူၼ်း။ ယွၼ်ႉသင်လႄႈ မီးႁူင်းႁဵၼ်းတၢင်းလတ်း၊ ယွၼ်ႉလုၵ်ႈဢွၼ်ႇၼႂ်းမိူင်းတႆးႁဝ်း မၢင်တီႈဢမ်ႇလႆႈၶိုၼ်ႈႁဵၼ်းမႃး ၸဵမ်လဵၵ်ႉဢႃႇယု 14 15 ပီယဝ်ႉ တိုၵ်ႉတေလႆႈသွၼ်ငဝ်ႈၶၢမ်ႇပိုၼ်ႉယူႇလႄႈ ၶဝ်ဢမ်ႇၶႂ်ႈႁဵၼ်း ၸင်ႇပိုတ်ႇတိုဝ်ႉတၢင်းပၼ်ၶဝ်သေ တင်ႈႁူင်းႁဵၼ်းတၢင်းလတ်းမႃး ႁႂ်ႈၶဝ်ၸႂ်ႉၶၢဝ်းယၢမ်းပွတ်းပွတ်း 3 ပီ ႁဵၼ်းဢဝ်ငဝ်ႈၶၢမ်ႇပိုၼ်ႉၵူႈပိူင်ပိူင် ၼင်ႇၽႃႇသႃႇၵၢၼ်သွၼ်ႁဵၼ်းမီးၼၼ်ႉသေ သွၼ်ပၼ် သင်ၶႂ်ႈႁဵၼ်းႁူင်းႁဵၼ်းၸၼ်ႉသုင်ၼႆ တေလႆႈတွပ်ႇၶဝ်ႈ။ ၶူးၼၢင်းၶမ်းဢွင်ႇၵႅမ်ႇ ၽူႈၵွၼ်းႁူင်းႁဵၼ်းတၢင်းလတ်း သပ်းလႅင်းၼႄၼင်ႇၼႆ။ ၶေႃႈၵႂၢမ်းၶိုၵ်ႉ ဢၼ်သွၼ်ၸႂ်ပေႃႈမႄႈ တႃႇႁႂ်ႈလုၵ်ႈလၢင်းၶိုၼ်ႈယႂ်ႇၼၼ်ႉ ပေႃႈမႄႈလမ်ႇလွင်ႈၼႃႇ ယႃႇၸွမ်းၸႂ်လုၵ်ႈ၊ ႁၵ်ႉလုၵ်ႈ လူဝ်ႇမေႃႁၵ်ႉ မေႃဢဵတ်းလူ ႁၵ်ႉၼႂ်းၸႂ်သေ ပူၵ်းပွင်ပၢႆးပိင်ႇၺႃႇပၼ်ၶဝ် ၽိုၵ်းသွၼ်ပၼ် ႁႂ်ႈၶဝ်ပဵတ်ႉတူဝ် ႁႂ်ႈၶဝ်မေႃတေႃႇသူႈတၢင်းယၢပ်ႇ မေႃၵႄႈၶႆပၼ်ႁႃ မီးပၵ်းပိူင် ႁႂ်ႈၶိုၼ်ႈယႂ်ႇမိူဝ်းၼႃႈ ၸင်ႇႁွင်ႉဝႃႈႁၵ်ႉလုၵ်ႈ။ ၶူးၸၢႆးၽူႈ ၽူႈၵွၼ်းႁူင်းႁဵၼ်းၸၼ်ႉငဝ်ႈ ၸၼ်ႉၵၢင် တၢင်းလတ်း မွၵ်ႇလၢတ်ႈၼင်ႇၼႆ။ ဝၢႆးပၢင်ပိုတ်ႇၽုၺ်ႇႁူင်းႁဵၼ်းယဝ်ႉတူဝ်ႈ ၶူးသွၼ်ႁဵၼ်းၸၼ်ႉငဝ်ႈ ၸၼ်ႉၵၢင် ႁူင်းႁဵၼ်းတၢင်းလတ်းလႄႈ ပေႃႈမႄႈလုၵ်ႈႁဵၼ်း လႆႈသိုပ်ႇႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈၼႆၶႃႈဢေႃႈ။ သိုပ်ႇသေၼႆႉယဝ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ႁူင်းၵဵပ်းယၢမ်းႁဵတ်းမၢၵ်ႇ TNLA တီႈဝဵင်းၼမ်ႉၶမ်း တႅၵ်ႇႁၢဝ်ႈႁႅင်းလႄႈ မီးၵူၼ်းလူႉတၢႆ 50 ပၢႆၼႆ ၸွမ်းၵၼ်ၶႃႈ။ ဝၼ်းထီႉ 31 5 လိူၼ် 2026 မိူဝ်ႈဝႃးၼႆႉ တီႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်း TNLA တိုၵ်ႉၵုမ်းၵမ်ဝႆႉၼၼ်ႉ ယွၼ်ႉႁူင်းၵဵပ်းဝႆႉယၢမ်းတႃႇႁဵတ်းမၢၵ်ႇ TNLA ဢၼ်မီးဝႆႉၼႂ်းဝၢၼ်ႈၵွင်းတပ်ႉၼၼ်ႉ ၵိုင်ႉၵၢင်ႉတႅၵ်ႇၽူင်ႉႁၢဝ်ႈႁႅင်းလႄႈ ႁဵတ်းႁႂ်ႈမီးၵူၼ်းတၢႆ ဢမ်ႇယွမ်း 55 ၵေႃႉ ဢၼ်မၢတ်ႇၸဵပ်းၵေႃႈ မီးဝႆႉထႅင်ႈတင်းၼမ် ဝႃႈၼႆ။ ဝၼ်းထီႉ 31 လိူၼ်ထူၼ်ႈ 5 ပီ 2026 မိူဝ်ႈဝႃးၼႆႉ ယၢမ်းဝၢႆးဝၼ်း 12 မူင်းၶိုင်ႈၼၼ်ႉ ယွၼ်ႉဝႃႈႁူင်းယၢမ်း တီႈဝၢၼ်ႈၵွင်းတပ်ႉ ဢၼ်မီးဝႆႉတႃႇၸႂ်ႉတိုဝ်း ၼႂ်းၵၢၼ်ၶုတ်းႁႄႈၼၼ်ႉ တႅၵ်ႇလႄႈ မီးၵူၼ်းတၢႆမၢတ်ႇတင်းၼမ်သေဢမ်ႇၵႃး ႁိူၼ်းယေးၵူၼ်းၸိူဝ်းႁိမ်းႁွမ်းၼၼ်ႉၵေႃႈ လႆႈလူႉၵွႆၸွမ်း ၼပ်ႉႁူဝ်သိပ်းလင်မၼ်း။ ၸွမ်းၼင်ႇၵူၼ်းၼမ်ႉၶမ်း ဢိၵ်ႇတင်းၽူႈၶဝ်ႈၸုမ်းၽၢႆႇၸွႆႈထႅမ်ၶဝ်လၢတ်ႈၼၼ်ႉတႄႉ ႁူင်းယၢမ်းၼႆႉ ၵိုင်ႉၵၢင်ႉတႅၵ်ႇႁႅင်းၼႃႇလႄႈ ႁိူၼ်းယေးဢၼ်မီးတီႈႁိမ်းႁွမ်းၼၼ်ႉ လႆႈလူႉၵွႆၵႂႃႇၵမ်ႈပႃႈၼမ်သေ ယၢမ်းလဵဝ် ၵူၼ်းဢၼ်လႆႈလူႉတၢႆၼၼ်ႉ မီးၵႂႃႇ 55 ၵေႃႉ ၼႂ်းၼၼ်ႉပႃးၽူႈယိင်း 25 ၵေႃႉလႄႈ ၽူႈၸၢႆး 30 ၵေႃႉသေ ၵူၼ်းမၢတ်ႇၸဵပ်းသမ်ႉ မီး 70 ၵေႃႉပၢႆပၢႆသေ လႆႈသူင်ႇႁူင်းယႃဝႆႉ ၼႆၶႃႈဢေႃႈ။ လွင်ႈဢၼ်ပဵၼ်ၵႂႃႇၸိူင်ႉၼႆၼႆႉ ၽၢႆႇတၢင်းၽူႈမီးပုၼ်ႈၽွၼ်းၶဝ် တင်းတိုၵ်ႉသပ်းသေ ၵူတ်ႇထတ်းတူၺ်း လၢႆးႁူဝ်ယွႆႈမၼ်းဝႆႉထႅင်ႈယူႇလႄႈ တေဢဝ်လွင်ႈၵူၼ်းၸိူဝ်းမီးပုၼ်ႈၽွၼ်းၼၼ်ႉယူႇ ၼႆယဝ်ႉ။ ၼွၵ်ႈသေၼၼ်ႉၵေႃႈ ယွၼ်ႉဢွင်ႈတီႈၵဵပ်းဝႆႉမၢၵ်ႇမိုဝ်းၸိုၼ်းယၢမ်း TNLA ၶဝ် တေႃႉဢဝ်မႃးဝႆႉၵဵပ်းၼၼ်ႉ ၸမ်ၵၼ်တင်းဢွင်ႈတီႈၵူၼ်းမိူင်းယူႇသဝ်းလႄႈ ႁဵတ်းႁႂ်ႈ ၼႂ်းပိုၼ်ႉတီႈလႆႈမႆႈၸႂ်ဝႆႉ ဝႃႈၼႆၶႃႈ။ ဝဵင်းၼမ်ႉၶမ်းၼႆႉ ပဵၼ်ဝဵင်းဢၼ်တပ်ႉသိုၵ်းပလွင် TNLA ဢွၼ်ႇဢဝ်ၸုမ်းသိုၵ်းႁပ်ႉၸၢင်ႈလႄႈ PDF တိုၵ်းသိမ်းဢဝ်လႆႈ ၽွင်းပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 102 ၸိူဝ်းၼၼ်ႉသေ ၵုမ်းၵမ်မႃးတေႃႇထိုင်ယၢမ်းလဵဝ် ၼႆၶႃႈဢေႃႈ။